မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး တီႈမိူင်းဝေႇၼေႇၸူၺ်းလႃး ဝၢႆးလင်သေ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆၵႂႃႇယဝ်ႉၼႆၶႃႈ ၵေႃႈမီးၵူၼ်းၼႆၶႃႈၼႃႇ လႄႇမႃးလၵ်ႉဢဝ်ၶူဝ်းၶွင် တၢင်းၵိၼ်တၢင်းယမ်ႉဝႃႈၼႆ သူၼ်ႈသိၼ်သၢၼ်လူင်ၵႂႃႇသဵင်ႈမူတ်းၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈၼေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၵူၼ်းဝၢၼ်ႈၵူၼ်းမိူင်းမၢင်ၸိူဝ်းၼႆၶႃႈၼႃႇ ဢွၼ်ၵၼ်ၵႂႃႇဢဝ်ၸူၼ်ဢဝ်ၶူဝ်းၶွင် တၢင်းၵိၼ်တၢင်းယမ်ႉ တီႈၼႂ်းဝဵင်းလႃႇၵတႃႇၼႆဢေႃႈ။ ဝၢႆးလင်သေ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆၵႂႃႇယဝ်ႉ ႁဵတ်းၸိူင်ႉၼႆၼေႃႈ ၵေႃႈႁဵတ်းႁႂ်ႈ ဢႃႇႁႃႇရ တၢင်းၵိၼ် ၼမ်ႉဝႃႇသင်ဝႃႇၸိူင်ႉၼႆၼႆႉ မၼ်းမီးဢမ်ႇၵုမ်ႇထူၼ်ႈပဵင်းပေႃးၶႃႈ။ မိူၼ်ၼင်ႇတီႈႁူင်းယႃယႃၼႂ်းပိုၼ်ႉတီႈၼႆႉၵေႃႈ ၵူၼ်းပဵၼ်ၼႆႉ မၼ်းသမ်ႉပေႃးလူၼ်ႉႁူင်းယႃယဝ်ႉၼႆၶႃႈၼႃႇ ထိုင်တီႈလႆႈဢွၵ်ႇမႃးယူတ်းယႃတူဝ် တၢင်းၼွၵ်ႈႁူင်းယႃဝႃႇသင်ဝႃႇ ၸိူဝ်းၼႆႉၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၶၢဝ်ႇရွႆႇတိူဝ်ႇ ပိူၼ်ႈၽၢဝ်ႇဝႃႈ မီးၵူၼ်းလွတ်ႈဢသၢၵ်ႈသၢႆၸႂ်ၶႃႈၼေႃႈ ၵေႃႈယူႇဝႆႉၼႂ်းသၢႆငၢႆငဝ်းလၢႆး တီႈဢၼ်ဢမ်ႇၵုမ်ႇထူၼ်ႈ ဢမ်ႇဝႃႈတေပဵၼ် တီႈယူႇတၼ်းသဝ်းဝႃႇ တၢင်းၵိၼ်တၢင်းယမ်ႉဝႃႇသင်ဝႃႇ ႁဵတ်းၸိူင်ႉၼႆႁေၵေႃႈ ထိုင်တီႈႁဵတ်းႁႂ်ႈၵူၼ်းမၢင်ၸိူဝ်းၼႆၶႃႈၼႃႇ ၶဝ်ၸူၼ်ဢဝ်ၶူဝ်းၶွင်တၢင်းၵိၼ်တၢင်းယမ်ႉ တီႈၼႂ်းသႅင်ႇၼႂ်းလၢၼ်ႉ သုပႃႇမႃႇၵဵတ်ႉ ပိုၼ်ႉတီႈဢၼ်ၵဵပ်းဝႆႉၵူၼ်ႇၵႃႉတၢင်းၶၢႆ တီႈဢေႇမၼ်းၼႆႉ သွင်ပိုၼ်ႉတီႈ တၢင်းပွတ်းတွၼ်ႈၸိူဝ်းပုၼ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ၸိုဝ်ႈမၼ်းတႄႉၵေႃႈ ႁွင်ႉဝႃႈ ၶႃႇထူႇရႃႇမႃႇၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသင်ႇ ဢဵၼ်ႁႅင်းၽူႈမီးပုၼ်ႈၽွၼ်းဝႃႈ ၾၢႆႇၸဝ်ႈၼႃႈတီႈၾၢႆႇသိုၵ်းၼႆႉၶႃႈ ၶဝ်ႈၵုမ်းၵမ်ၼႂ်းပိုၼ်ႉတီႈၼၼ်ႉၵမ်းလဵဝ်ၼႆၶႃႈ ပိူဝ်ႈတႃႇလုမ်းလႃးတူၺ်းထိုင် လွင်ႈႁူမ်ႇလူမ်ႈ လွင်ႈလွတ်ႈၽေး ႁေၵေႃႈ ပိူၼ်ႈၽၢဝ်ႇဝႃႈပဵၼ်ပိုၼ်ႉတီႈသိုၵ်း ႁဵတ်းၸိူင်ႉၼႆၵႂႃႇ။ တၢင်းႁဝ်းတႄႉၵေႃႈ တေႁွင်ႉဝႃႈ ငဝ်းလၢႆးၶိုၵ်ႉၶၵ်ႉ ႁဵတ်းၸိူင်ႉၼႆၶႃႈယူႇၼေႃႈ။ ႁေၵေႃႈ ႁိပ်ႈၼႅတ်ႈဢဝ် ဢႃႇႁႃႇရတၢင်းၵိၼ်ၼႆႉ မွၵ်ႈ 2600 တၼ်ႇၼႆႉ မႃးၸႅၵ်ႇၽႄ ယိုၼ်ႈမႅင်ႇၵူၼ်းဝၢၼ်ႈၵူၼ်းမိူင်း ပိူဝ်ႈတႃႇလူတ်းယွမ်း လွင်ႈတွင်ႉမႆႈဝႃႇသင်ဝႃႇၸိူဝ်းၼႆႉ ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသွင်ၶႃႈ လွင်ႈၶိုပ်ႈၼႃႈ လွင်ႈလူႉလွင်ႈသုမ်း တေႃႇပေႃးထိုင်ဝၼ်းထီႉ 28 ၶၢဝ်းယၢမ်းၵၢင်ၶိုၼ်းၼႆႉ လႆႈႁူႉဝႃႈ သဵၼ်ႈသၢႆမၢႆၵူၼ်း ဢၼ်လူႉသဵင်ႈသၢႆၸႂ် ဢၼ်ယိုၼ်ယၼ်ၼင်ႇပဵၼ်တၢင်းၵၢၼ်ၼႆႉၶႃႈၼႃႇ မီးယဝ်ႉ 1430 ၵေႃႉ။ ယဝ်ႉၵေႃႈ ၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းၼႆႉ ပုင်ႈသုင်ထိုင် 3238 ၵေႃႉၼႆၶႃႈ။ ဢၼ်ၼႆႉပဵၼ်သဵၼ်ႈသၢႆမၢႆ ဢၼ်လူင်းဝႆႉတီႈႁူင်းယႃယႃၵႃႈၼၼ်ႉၵူၺ်း ဢၼ်ၾၢႆႇႁူင်းယႃၶဝ်ယိုၼ်ႈထိုင်လႆႈၵႃႈၼၼ်ႉၵူၺ်းၼႆၶႃႈၼေႃႈ။ သဵၼ်ႈသၢႆမၢႆဢၼ်တႄႉၼႆႉ လႅပ်ႈတေသုင် လႅပ်ႈတေၼမ်လိူဝ်သေၼႆႉ လူးၵွၼ်ႇၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၵူၼ်းတီႈဢၼ်ႁၢႆလၢႆဝႆႉ တိတ်းတေႃႇၵပ်းသိုပ်ႇဢမ်ႇလႆႈၼႆႉ မီးသုင်ထိုင် 68,900 ၵေႃႉၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း လွင်ႈလူႉလွင်ႈသုမ်းၶွင်ၵူၼ်းၼွၵ်ႈမိူင်းၶႃႈၼႃႇ။ ၽႅၼ်ႇလိၼ်ဝႆၼႂ်းပွၵ်ႈၵမ်းၼႆႉ လိူဝ်သေဝႃႈ ၵူၼ်းမိူင်းဝေႇၼေႇၸူၺ်းလႃးၵူၺ်းဢမ်ႇၵႃး မီးပႃးၵူၼ်းၼွၵ်ႈမိူင်းၶႃႈဢေႃႈ။ ဢမ်ႇဝႃႈတေပဵၼ်ၸၢဝ်းပေႃႇတူႇၵဵတ်ႇ မွၵ်ႈ 28 ၵေႃႉ၊ ၸၢဝ်းၶူဝ်းလမ်ႇပီးယႃး 24 ၵေႃႉ၊ ၵူၼ်းၶႄႇ ပႅတ်ႇၵေႃႉ လႄႈ ၵူၼ်းသပဵၼ်ႇ ႁူၵ်းၵေႃႉ။ လိူဝ်သေၼၼ်ႉၵေႃႈ မီးထႅင်ႈၵူၼ်းတၢင်ႇၶိူဝ်းထႅင်ႈ ဝႃႈသင်ဝႃႈၸိူင်ႉၼႆယူႇ ႁဵတ်းၼႆၶႃႈဢေႃႈၼႃႇ။ ဢေႃႈ ဢၼ်ႁၢႆလၢႆဝႆႉၸိူဝ်းၼႆႉၵေႃႈ မီးၵူၼ်းၼွၵ်ႈမိူင်းထႅင်ႈ ဢၢၼ်ႇႁူဝ်ပၢၵ်ႇၵေႃႉမၼ်းၼႆဢေႃႈ။ ပေႃးဝႃႈမႃးၼပ်ႉသွၼ်ႇတူၺ်း လွင်ႈလူႉလွင်ႈသုမ်းၼႆႉၼႆ ၽႅၼ်ႇလိၼ်ဝႆၼႂ်းပွၵ်ႈၵမ်းၼႆႉၶႃႈၼႃႇ ႁဵတ်းႁႂ်ႈမီးလွင်ႈလူႉယႂ်ႇသုမ်းလူင် ၾၢႆႇတီႈယူႇတၼ်းသဝ်း လႄႈ ၶူဝ်းၶွင် ၼပ်ႉသွၼ်ႇပဵၼ်ငိုၼ်းၼႆႉ 4700 တေႃႇထိုင် 8700 လၢၼ်ႉတေႃႇလႃႇဢမေႇရိၵၢၼ်ႇၶႃႈ။ မီးပိုၼ်ႉတီႈဢၼ်သၢင်ႈဝႆႉ မိူၼ်ၸိူင်ႉဝႃႈ ႁိူၼ်းယေးဝႃႈသင်ဝႃႈၸိူင်ႉၼႆ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆႉၶႃႈၼႃႇ 1,700,000 လင်ဢႃႇ ပီႈၼွင်ႉ 1.7 လၢၼ်ႉလင် ႁဵတ်းၼႆၶႃႈၼႃႇ။ ဢေႃႈ တေလႆႈဝႃႈပဵၼ်ဢၼ်တီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၽႅၼ်ႇလိၼ်ဝႆၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈၶိုပ်ႈၼႃႈ လွင်ႈၸွႆႈထႅမ်ၶႃႈဢေႃႈ။ လူင်ပွင်ၸိုင်ႈဝေႇၼေႇၸူၺ်းလႃးၼႆႉၵေႃႈ လႆႈယွၼ်းတၢင်းၸွႆႈထႅမ် တီႈၼွၵ်ႈဝၢၼ်ႈၼွၵ်ႈမိူင်း ၼင်ႇပဵၼ်တၢင်းၵၢၼ်ၶႃႈ။ မိူဝ်ႈလဵဝ်ၼႆႉၵေႃႈ မီးၾၢႆႇၸွႆႈထႅမ်ၸွမ်းႁႃၵူၼ်း ၾၢႆႇၸွႆႈထႅမ်ၽေးဝႃႈသင်ဝႃႈၸိူင်ႉၼႆၼႆႉ ၶဝ်ၸွႆႈယဝ်ႉၶႃႈ 44 ထိမ်း ဢၼ်လုၵ်ႉမႃးတီႈ 27 ၸိုင်ႈမိူင်း ႁဵတ်းၸိူင်ႉၼႆဢေႃႈ။ ဢဵၼ်ႁႅင်းၵူၼ်းဢၼ်ပဵၼ်ၽူႈလူင်ႉလႅၼ်ႇၶဝ်ၼႆႉ မီးယူႇမွၵ်ႈ 2245 ၵေႃႉၶႃႈ။ ယဝ်ႉၵေႃႈ မီးပႃးၼွင်ႉမႃ ၾၢႆႇၸွႆႈထႅမ်ၽေးၼႆႉ 140 တူဝ် ၶဝ်ႈသူႇၸူးၼႂ်းပိုၼ်ႉတီႈ ဢၼ်ႁိူၼ်းတိူဝ်ႉဝႃႈ ႁိူၼ်းဝႃႈသင်ဝႃႈ ၵူၼ်ႇပင်းဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉ ႁဵတ်းၼႆၶႃႈဢေႃႈ။ ပဵၼ်သမ်ႉဝႃႈ မိူဝ်ႈလဵဝ်ၼႆႉၶႃႈၼေႃႈ ၵေႃႈမီးလၢႆဝၢၼ်ႈလၢႆမိူင်း ပိူၼ်ႈယိုၼ်ႈမိုဝ်းၶဝ်ႈၸွႆႈထႅမ်ဝႃႈၼႆသေတႃႉၵေႃႈ ႁူပ်ႉထူပ်းၺႃးလွင်ႈၶွင်ႉၶမ် ႁဵတ်းၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢၼ်တီႈၵႂၢင်းႁိူဝ်းမိၼ်ၼႆႉၶႃႈၼႃႇ မၼ်းၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈပႃး ႁဵတ်းႁႂ်ႈလွင်ႈၸွႆႈထႅမ်ဝႃႈသင်ဝႃႈၸိူင်ႉၼႆ မၢင်တီႈမၢင်တွၼ်ႈ မၢင်ပွၵ်ႈမၢင်လႂ် မၼ်းၵေႃႈၸိူင်ႉထိုင်ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈဝႃႈ ၵႂၢင်းႁိူဝ်းမိၼ် International Simón Bolívar ႁူမ်ႈပႃးထိုင်ပိူင်ၾႆးၾႃႉလႄႈ ၶူင်းသၢင်ႈ လွင်ႈဢွၵ်ႇၶၢဝ်းတၢင်း လွင်ႈၵႂႃႇၵႂႃႇမႃးမႃး တီႈၼႂ်းမိူင်းလူင်လႄႈ မိူင်းႁိမ်းႁွမ်းၸိူင်ႉၼႆၼႆႉ မၼ်းၵေႃႈသမ်ႉလႆႈႁပ်ႉၽွၼ်းတုမ်ႉယွၼ်ႈပႃး ယွၼ်ႉဝႃႈၽႅၼ်ႇလိၼ်ဝႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈမီးလွင်ႈတၢင်းယၢပ်ႇၽိုတ်ႇယူႇၽွင်ႈၼႆၶႃႈၼေႃႈ လွင်ႈၵႂႃႇလွင်ႈမႃးဝႃႈသင်ဝႃႈၸိူင်ႉၼႆၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ တၢင်ႇဝႆႉၶႃႈဢေႃႈ။ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢလူဝ်ႇ ဝႆႉဝၢၼ်ႈမိူင်းၼႆႉ ဢမ်ႇငၢႆႈငၢႆႈၶႃႈၼေႃႈ ပေႃးဝႃႈမၼ်းထူပ်းၽေးဝႃႈၼႆ ၸိူင်ႉၼင်ႇတီႈႁဝ်းၶႃႈလႆႈႁဵၼ်းႁူႉၵႂႃႇၶႃႈၼေႃႈ တီႈမိူင်းဝႄႇၼေႇၸူႇဢေးလႃးၼႆႉ ဢွၼ်ၼႃႈတီႈတေပဵၼ်ၽႅၼ်ႇလိၼ်ဝႆၼႆ မိူင်းၶဝ်ၼၼ်ႉၵေႃႈ လႆႈႁူပ်ႉထူပ်းၺႃး လွင်ႈသုၵ်ႉသၵ်ႉ လွင်ႈၶဵင်ႇတႃႉလၢႆမဵဝ်း ဢမ်ႇဝႃႈတေပဵၼ်ၶၼ်ငိုၼ်းတူၵ်းဝႃႈ လွင်ႈပၼ်ႁႃၵၢၼ်မိူင်း လွင်ႈပၼ်ႁႃပၢႆးမၢၵ်ႈမီး ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ တိုၵ်ႉၶႃႈလူး ႁိူၼ်းတိုၵ်ႉလၢႆၸၼ်ႉၼႆႉၶႃႈၼႃႇ ဢလူဝ်ႇ ဝႆႉၽႅၼ်ႇလိၼ်ဝႆၼႆႉၵေႃႈ မၼ်းၵူၼ်ႇမၼ်းပင်း ႁဵတ်းၼႆဢႃႇၼေႃႈ။ ပေႃးဝႃႈမႃးမိူင်းဝႄႇၼေႇၸူႇဢေးလႃးၼႆႉၵေႃႈ ပဵၼ်မိူင်းတီႈဢၼ်မီးၶူဝ်းႁႄႈၶူဝ်းတိုၼ်းၶႃႈၼႃႇ ပဵၼ်မိူင်းတီႈဢၼ်မီးၼမ်ႉမၼ်းလိပ်း ၼမ်တီႈသုတ်းမိူင်းၼိုင်ႈၼႂ်းလုမ်ႈၾႃႉၼႆႉၶႃႈဢေႃႈ။ ၵူၺ်းၵႃႈဝႃႈ ၵူၼ်းမိူင်းၶဝ်ၼႆႉၵေႃႈ မၢင်ၸိူဝ်းၼႆႉၵေႃႈ ဢမ်ႇလႆႈၸၢမ်းသေၼႆၶႃႈၼေႃႈ ၵေႃႈလႆႈႁူပ်ႉထူပ်းၺႃးလွင်ႈၶဵင်ႇတႃႉ ဢၼ်လႆႈယၢၼ်ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇလႄႈ ၸိူဝ်းၼႆႉၵေႃႈ မီးတင်းၼမ်ၼႆဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၵူၼ်းၵႂႃႇမိူင်းထႆး 14 ၵေႃႉ ထုၵ်ႇၺႃးၸဝ်ႈၵႃးပွႆႇပႅတ်ႈဝႆႉၸွမ်းတၢင်း မိူဝ်ႈဝၼ်းထီႉ 27 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၼႂ်ၸဝ်ႉၸဝ်ႉ 3 မူင်းပၢႆ 30 မိၼိတ်ႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ႁူင်းပလိၵ်ႈၼႃးၶႆႇယၢတ်ႇ ဝဵင်းၽတ်ႉထလုင်းၼႆႉၶႃႈ လႆႈႁပ်ႉတိူင်ႇလၢတ်ႈဝႃႈ မီးၵႃးဢၼ်လီထၢင်ႇထိူမ် ၵိုတ်းဝႆႉယူႇၼႆၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း လႆႈႁူႉဝႃႈ ၵႃးလမ်းၼၼ်ႉ ၵိုတ်းဝႆႉယူႇတီႈၼိူဝ်သဵၼ်ႈတၢင်းသၢႆဢေးသျႃး ႁဵတ်းၸိူင်ႉၼႆ။ ၵူၺ်းၵႃႈ ၵူၼ်းႁေႃႈၵႃးတႄႉၵေႃႈ လႅၼ်ႈပၢႆႈၵႂႃႇယဝ်ႉၼႆဢေႃႈ။ လွင်ႈတၢင်းတီႈဢၼ်ၵူၼ်းႁေႃႈၵႃး ဢဝ်ၵႃးၵိုတ်းဝႆႉၸိူင်ႉၼႆတႄႉၵေႃႈ ၶၢတ်ႈလၢမ်းဝႃႈ လႅပ်ႈတေတူၵ်းၸႂ် ႁၼ်ၾႆးဝိပ်ႉဝပ်ႉ ယွၼ်ႉဝႃႈ ဢွၼ်ၼႃႈၼၼ်ႉ ပိုၼ်ႉတီႈႁိမ်းႁွမ်းၸိူဝ်းၼၼ်ႉသမ်ႉ မၼ်းလႆႈပဵၼ်ၽေး ၵိုင်ႉၵၢင်ႉ ၾၢႆႇၸွႆႈထႅမ်ၽေးၶဝ်ၼႆႉၵေႃႈ လႆႈပိုတ်ႇၾႆးဝိပ်ႉဝပ်ႉဝိပ်ႉဝပ်ႉၼႆ။ ပီႈၼွင်ႉၶႃႈ တေႁၼ်မႅၼ်ႈယူႇၶႃႈ ပေႃးဝႃႈပဵၼ်ၽေးၵိုင်ႉၵၢင်ႉၼႆ မၼ်းတေမီးၵႃးမႃးၸွႆႈၽေးၼႆႉ တေမီးၾႆးလႅင်လႅင် ၶဵဝ်ၶဵဝ် သွမ်ႇသွမ်ႇ သင်သင်ႁဵတ်းၼၼ်ၼႃႇ။ ဢေႃႈ ၵူၼ်းႁေႃႈၵႃးသမ်ႉ လႅပ်ႈတေဝူၼ်ႉဝႃႈ ဢူၺ်း ပိူၼ်ႈတင်ႈလၢၼ်ႇယူႇ ပလိၵ်ႈၶဝ်တင်ႈလၢၼ်ႇဝႃႈသင်ဝႃႈ ႁဵတ်းၸိူင်ႉၼႆ ႁႅဝ်ၵေႃႈ ႁိပ်ႈၼႅတ်ႈၵိုတ်းၵႃးႁေ လႅၼ်ႈပၢႆႈၵႂႃႇၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတူၺ်းတီႈၼႂ်းၵႃးၼၼ်ႉၶႃႈၼႃႇ။ တၢင်းၼႂ်းမၼ်းၼႆႉ မီးၵူၼ်းယူႇ 12 ၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇ ဢႃႇယု 4 ၶူပ်ႇ ၵေႃႉၼိုင်ႈၶႃႈ။ ယဝ်ႉၵေႃႈ တၢင်းလင်ၵႃးၼၼ်ႉၵေႃႈ မီးထႅင်ႈသွင်ၵေႃႉ ၼွၼ်းဝႆႉယူႇ ႁူမ်ႈတင်းမူတ်းၵေႃႈပဵၼ် 14 ၵေႃႉ ၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ ၸိူဝ်းၶဝ်ၼၼ်ႉ လုၵ်ႉမႃးတၢင်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ ၶီႇၵႃးမႃး ၶၢဝ်းတၢင်းႁိုင်ၼႆႉ 13 ၸူဝ်ႈမူင်း လႆႈၸၢႆႇငိုၼ်းပၼ်တီႈၼၢႆးၼႃႈပွႆးၸႃး မီးယိူင်းဢၢၼ်းတေၵႂႃႇတီႈမိူင်းမႃႇလေးသျႃးၼႆၶႃႈဢေႃႈ။ ၵူၺ်းၵႃႈဝႃႈ ထုၵ်ႇၺႃးတီႉၺွပ်းၵုမ်းတူဝ်ၵႂႃႇယဝ်ႉ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ဝူင်ႈဝၢင်းၼႆႉၼေႃႈ ႁဝ်းၶႃႈတေၵႆႉၵႆႉလႆႈႁၼ်ၶၢဝ်ႇငၢဝ်း ၵူၼ်းၵႂႃႇမိူင်းထႆး ၵူၼ်းလွမ်ၶဝ်ႈမိူင်းထႆး ထုၵ်ႇၺႃးတီႉၺွပ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၶဝ်ၵေႃႈမီးၵႂၢမ်းထၢမ်ဝႃႈ ဢူဝ်း ႁဵတ်းသင်လႄႈ ၶၢဝ်ႇငၢဝ်းၸိူင်ႉၼႆ ဢွၵ်ႇမႃးၼမ်ၵျႃႉၼႆၶႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ မီးၵူၼ်းမိူင်းလီၶႃႈၼေႃႈ ပိူၼ်ႈၵေႃႈလၢတ်ႈမႃးဝႃႈ ဢူဝ်း မၼ်းပဵၼ်ႁဵတ်းၼႆႁႃႉ ပိူၼ်ႈလႆႈငိၼ်းၶၢဝ်ႇဝႃႈ ပိူၼ်ႈတေႁဵတ်းဝတ်းမႂ်ႇ မီးၵူၼ်းမၢင်ၵေႃႉမၢင်ၸိူဝ်းၼႆႉ ပိူၼ်ႈဢွၵ်ႇမႃးလၢတ်ႈဝႃႈ ႁပ်ႉလူင်းဝတ်းမႂ်ႇဝႃႈ တေႁဵတ်းဝတ်းမႂ်ႇဝႃႈ သင်သင်ဝႃႈ ႁဵတ်းၼႆၶႃႈလႄႈ ဢေႃႈ ပိူၼ်ႈၵေႃႈဢွၼ်ၵၼ်ၵႂႃႇၶႃႈၼႆ လၢတ်ႈမႃးဝႃႈၸိူင်ႉၼႆၼႆၶႃႈဝႃႈ။ လွင်ႈၼႆႉၼႆႉၶႃႈတႄႉၵေႃႈ ၶႂ်ႈယွၼ်ႉလၢတ်ႈဝႃႈ မိူဝ်ႈလဵဝ်ၼႆႉ မၼ်းၵူၺ်းပဵၼ်ၶၵ်ႉတွၼ်ႈတီႈ ၵူၼ်းလူင်ၶဝ် ႁပ်ႉၽိုၼ်လိၵ်ႈတီႈၾၢႆႇပေႃႈလဵင်ႉၼၢႆးၸၢင်ႈဝႃႈ ၶဝ်လူဝ်ႇၵူၼ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပိူၼ်ႈၵေႃႈဝႃႈ လႅပ်ႈတေမီးလွင်ႈပိုတ်ႇတိုဝ်ႉတၢင်းပၼ်ၼႆ မၼ်းတိုၵ်ႉပဵၼ်ၶၵ်ႉတွၼ်ႈၵႃႈၼၼ်ႉၵူၺ်းၼႆၶႃႈၼေႃႈ။ လွင်ႈဝႃႈပိူၼ်ႈတေပိုတ်ႇပၼ်တႄႉႁႃႉ ဢမ်ႇတႄႉ တေပိုတ်ႇပၼ်မိူဝ်ႈလႂ်ၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ပိူၼ်ႈပႆႇပိုၼ်ၽၢဝ်ႇမႃးပဵၼ်တၢင်းၵၢၼ်ၼႆ။ ဢၼ်ၼႆႉၵေႃႈ ၶႂ်ႈယွၼ်းပွင်ႇလႅင်းပၼ်ႁႂ်ႈပီႈၼွင်ႉၶႃႈၶဝ်လႆႈႁပ်ႉႁူႉဝႆႉ။ ၾၢႆႇၼိုင်ႈ မိူဝ်ႈလဵဝ်ၼႆႉ မၼ်းပဵၼ်ၶၢဝ်းတီႈဢၼ်ပိူၼ်ႈထတ်းႁႅင်းၼႃႇၼႆၶႃႈၼေႃႈ။ ပေႃးဝႃႈပီႈၼွင်ႉႁဝ်းၶဝ်ၵႂႃႇမိူင်းထႆး ၶၢဝ်းၶိဝ်းၼႆႉတႄႉၵေႃႈ မၼ်းတေယၢပ်ႇလၢႆတီႈလၢႆတွၼ်ႈၶႃႈၼႃႇ။ ဢမ်ႇဝႃႈတေပဵၼ်တၢင်းပွတ်းတွၼ်ႈလႅၼ်လိၼ် တၢင်းသဵၼ်ႈတၢင်းသၢႆတၢင်း ၶဝ်ႈၵႂႃႇထိုင်လႆႈတီႈၼႂ်းမိူင်းထႆးၵေႃႈ တီႈယူႇတီႈၵိၼ်လႄႈ ၸိူဝ်းၼႆႉၵေႃႈ မၼ်းၵေႃႈယၢပ်ႇထႅင်ႈ။ ယွၼ်ႉဝႃႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈတမ်းဝၢင်းၽႅၼ်ၵၢၼ်ဝႆႉ တေၶဝ်ႈတၢင်း 3 လိူၼ် 3 လိူၼ်ၼႆႉ ပိူၼ်ႈတေထတ်းႁႂ်ႈၼႆၶႃႈၼေႃႈ။ ပိူၼ်ႈတေထတ်းၵႂႃႇပဵၼ်ၶၵ်ႉပဵၼ်တွၼ်ႈဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ၼႆႉၵေႃႈယွၼ်းပွင်ႇလႅင်းပၼ်ပီႈၼွင်ႉၶႃႈ ၸိူင်ႉၼင်ႇၼႆၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။